ၶႃႈၼႃႈ။ ပီႈၼွင်ႉၶဝ်တူၺ်းၶႃႈ သၢမ်ၵေႃႉၼႆႉၶႃႈၼႃႈ လၢႆးလႆႈၶွင်ၶဝ် ယဝ်ႉၵေႃႈထႅင်ႈသၢမ်ၵေႃႉၼႆႉၶႃႈ တူၺ်းတီႈၼႂ်းလွၵ်းတီႈၶႃႈႁဝ်းဝူင်းတူင်ႇဝႆႉၶႃႈ။ ၵေႃႉၼိုင်ႈလႄႈၵေႃႉၼိုင်ႈၵေႃႈ တေပိူင်ႈၵၼ်ၵႂႃႇ မၼ်းသွၼ်ႇၸိူင်ႉႁိုဝ် မၼ်းလႆႈၸိူင်ႉႁိုဝ် တေၶႃႈတေႁဵတ်းၼႄၶႃႈ။ ၵၢၼ်ၼပ်ႉပဵၼ်တူဝ်ငိုၼ်းၶႃႈၼေႃႈ ပေႃးဝႃႈမၢင်ၵေႃႉၵေႃႈလႆႈ 7,000 မၢင်ၵေႃႉၵေႃႈလႆႈ 30,000 40,000 မၢင်ၵေႃႉၵေႃႈလႆႈပဵၼ် 80,000 ၶႃႈၼေႃႈ။ ဢၼ်လႆႈၼမ်တီႈသုတ်းၼႂ်းပၢတ်ႈၼႆႉၵေႃႈ တေပဵၼ်ၽူႈယိင်းၼႃႇလၢႆၶႃႈၼေႃႈ။ ၼမ်ႇပၢတ်ႈ 3 မၢတ်ႉတိူဝ်ႇၼုၶိူဝ်း မိူင်းၾၢင်ၶႃႈ။ ၼမ်ႇပၢတ်ႈ 2 မၢတ်ႉတိူဝ်ႇယိင်းၸမ်ႇ မႄႈသၢႆ။ ၼမ်ႇပၢတ်ႈ 1 ဢၼ်လႆႈလႆႈၼမ်တီႈသုတ်းၼၼ်ႉၵေႃႈ မၢတ်ႉတိူဝ်ႇၼၢင်းတိၼ်ႇဢူး ပၢင်လူင်ၶႃႈ။ မီးၶႃႈၼႅၼ်း PV ၽင်ႇသၢႆႉ ဢၼ်ဢေႇ 82,470 PV ၶႃႈၼႅၼ်းၶႃႈ။ လၢႆးၼပ်ႉသွၼ်ႇပဵၼ်တူဝ်ငိုၼ်းဢွၵ်ႇမႃးသမ်ႉ ဢဝ် 82,470 ၼၼ်ႉတမ်း ပေႃးယဝ်ႉၵေႃႈ ဢဝ် 50% ၼၼ်ႉ ၵုၼ်းမျွၵ်ႈၶႃႈ။ ၼႆၵေႃႈ တေပဵၼ်လၢႆးလႆႈတူဝ်ငိုၼ်းမႃးယူႇတီႈ 41,235 ဝၢတ်ႇၶႃႈ။ လၢႆးလႆႈၼႆႉ ၼိုင်ႈၼႂ်းသီႇၶေႃႈၶႃႈၼေႃႈ။ ပေႃးဝႃႈၼပ်ႉသွၼ်ႇပဵၼ်ငိုၼ်းမၢၼ်ႈၶိုၼ်းၼႆၼႆႉ တူၵ်းယူႇမွၵ်ႈ 50 ပၢႆၶႃႈဢေႃႈ။ ၼႂ်းၶၢဝ်းတၢင်း 3-4 ဝၼ်းၵူၺ်းၶႃႈၼေႃႈ။ လၢႆးလႆႈၶေႃႈၼႆႉ ပၢတ်ႈၼႆႉ မီးၵူၼ်းလႆႈႁပ်ႉလၢႆးလႆႈၵႂႃႇ တင်းၼမ်တင်းလၢႆတႄႉတႄႉၶႃႈ။ ၼႂ်းၵၢၼ်ၶဝ်ႈပဵၼ်တူဝ်တႅၼ်း ၵၢၼ်ႁဵတ်းသၢင်ႈပၢႆးမၢၵ်ႈမီးၼႆႉ ပေႃးဝႃႈၽႂ်တီႈၶႂ်ႈမီးလၢႆးလႆႈၸိူင်ႉၼႆၶႃႈၼေႃႈ ဝၼ်းထီႉ 18 19 ၼႆႉ ႁဝ်းၶႃႈတေမီးပၢင်ဢုပ်ႇဢူဝ်း ပၢင်သပ်းလႅင်းပၼ် တီႈၵဵင်းမႆႇ ၵၢၼ်သွၼ် ၵၢၼ်ႁဵတ်းၵၢၼ်သၢင်ႈ ၽႂ်တီႈသူၼ်ၸႂ်ၶဝ်ႈမႃးလဵပ်ႈႁဵၼ်းၸွမ်းလႆႈၾရီးၶႃႈ။ ၵပ်းသိုပ်ႇတွင်ႈထၢမ်ႁူဝ်ယွႆႈယႅမ်ႈ တီႈတူဝ်တႅၼ်းႁဵပ်ႇထၢင်ႇၸဝ်ႈႁဝ်းၶႃႈ လႆႈၵူႈတီႈ လႆႈၵူႈၵေႃႉၶႃႈၼေႃႈ။